မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ပဵၼ်ၽေးၵိုင်ႉၵၢင်ႉလၢၵ်ႇလၢႆး ၵႃးၵႂႃႇမီးဝႆႉယူႇၼိူဝ်တူၼ်ႈမႆႉ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈမီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈ ဢဝ်တဝ်ႈလဝ်ႈ ၽတ်ႉသႂ်ႇပိူၼ်ႈ ႁေၵေႃႈ ဢဝ်ၶမ်းပိူၼ်ႈၵႂႃႇ ဝႃႈၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ လၢၵ်ႇလၢၵ်ႇလၢႆးလၢႆး တီႈၼႂ်းဝဵင်းဢီႇပိၼ် ဝဵင်းလူင်ၶျေႇၶျူၼ်ႇ ၸိုင်ႈမိူင်းၶႄႇၼႆႉၶႃႈ။ ၼႆႉၵေႃႈမီးၼၢင်းယိင်းၵေႃႉၼိုင်ႈၶႃႈၼႃႇ ၶဝ်ၼႆႉၵေႃႈ ၵႂႃႇႁဵၼ်းႁေႃႈလူတ်ႉၵႃးၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ႁေႃႈၵႂႃႇႁေႃႈမႃး ႁဵတ်းႁိုဝ်ႁေၵေႃႈဢမ်ႇႁူႉ လႆႈပဵၼ်ၽေးၵိုင်ႉၵၢင်ႉ ၵႃးၵႂႃႇမီးဝႆႉယူႇတီႈၼိူဝ်တူၼ်ႈမႆႉၼႆႉၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် ၸိူဝ်းႁၼ်ၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ် တင်းၼမ် ႁဵတ်းၸိူင်ႉၼႆၶႃႈၼႃႇ သေလႄႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မီးၼၢင်းယိင်းၵေႃႉၼိုင်ႈ ၶဝ်ၼႆႉၵေႃႈ ၵႂႃႇလူင်းသဵၼ်ႈသၢႆမၢႆ ၵႂႃႇၶိုၼ်ႈႁဵၼ်း ပိူဝ်ႈတႃႇတေႁဵၼ်းႁေႃႈလူတ်ႉၵႃး တီႈႁူင်းႁဵၼ်းသွၼ်ၶပ်းလူတ်ႉၶပ်းၵႃးတီႈၼိုင်ႈ တီႈၼႂ်းဝဵင်းၶျၢင်ႇၼိင် ဝဵင်းဢီႇပိၼ် ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းတီႈၽိုၵ်းႁေႃႈလူတ်ႉႁေႃႈၵႃးယူႇၼၼ်ႉၶႃႈ မၼ်းၼၢင်းၼႆႉၵေႃႈ ဢမ်ႇႁူႉဝႃႈတေလႆႈၵုမ်းထိင်းၽူင်းမႃးလႆႈၸိူင်ႉႁိုဝ်ၼႆသေ ၵုမ်းထိင်းလူတ်ႉၵႃးဢမ်ႇလႆႈၼၼ်ႉၶႃႈၼႃႇ။ ၵႃးၼႆႉၵေႃႈ လႆႈၶိုၼ်ႈၵႂႃႇမီးဝႆႉယူႇတီႈၼိူဝ်တူၼ်ႈမႆႉ ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းၼႆႁေလႄႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်၊ မၢင်ၸိူဝ်းၵေႃႈဝႃႈ ၼွင်ႉဢၼ်ႁေႃႈလူတ်ႉၵႃး ၼၢင်းယိင်းဢၼ်ႁေႃႈလူတ်ႉၵႃးၼႆႉ ဢမ်ႇၵိုင်ႇလီလႆႈႁပ်ႉဝႂ်ၶႂၢင်ႉႁေႃႈလူတ်ႉၵႃး ၵွပ်ႈပိူဝ်ႈဝႃႈ သင်ဝႃႈမၼ်းၼၢင်းလႆႈႁပ်ႉဝႂ်ၶႂၢင်ႉႁေႃႈလူတ်ႉၵႃးယဝ်ႉသေ မၼ်းၵႂႃႇႁေႃႈလူတ်ႉၵႃးၼိူဝ်သဵၼ်ႈတၢင်းသၢႆတၢင်းသေၵေႃႈ ဢမ်ႇမီးသတိၵုမ်းထိင်းၽူင်းမႃးလႆႈလႆႈ ပေႃးဝႃႈၼႆၸိုင် မၼ်းတေၸၢင်ႈပဵၼ်ၽေး ၼိူဝ်သဵၼ်ႈတၢင်းသၢႆတၢင်းလႄႈ ၸၢင်ႈတုမ်ႉတိူဝ်ႉတေႃႇၵူၼ်းတင်းၼမ်လႆႈၼႆ ပိူၼ်ႈၵေႃႈမႃးပၼ်တၢင်းႁၼ်ထိုင်ၸိူင်ႉၼႆ တင်းၼမ်ၼႆၶႃႈဢေႃႈ။ ၵမ်းၼႆႉ ၽိူဝ်ႇဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉလွင်ႈတၢင်းပိူင်ပဵၼ်မၼ်းယဝ်ႉၼႆၵေႃႈ လႆႈၶဝ်ႈမႃးၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်းၵမ်းလဵဝ်ၶႃႈ။ ပေႃးယဝ်ႉၵေႃႈ တွင်ႈထၢမ်ၼႃႇၼေႃႈဝႃႈ လွင်ႈတၢင်းၼႆႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢဝ်ၵႂႃႇဢဝ်မႃးၶႃႈၼႃႇ တၢင်းႁူင်းႁဵၼ်းသွၼ်ႁေႃႈလူတ်ႉၵႃးၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ မၼ်းဢမ်ႇၸႂ်ႈဝႃႈ ၼၢင်းယိင်းၵေႃႉၼႆႉ ဢမ်ႇၵုမ်းထိင်းလႆႈၽူင်းမႃးလႆႈသေလႄႈ ပဵၼ်ၽေးၵိုင်ႉၵၢင်ႉၵႂႃႇ။ မၼ်းပဵၼ်ယွၼ်ႉပိူဝ်ႈဝႃႈ ၶဝ်တင်ႈၸႂ်ႁဵတ်းသၢင်ႈဢၼ်လၢၵ်ႇလၢၵ်ႇလၢႆးလၢႆး ႁႂ်ႈပိူၼ်ႈသူၼ်ၸႂ် ၸိူင်ႉၼၼ်ၵူၺ်းၼႆၼေႃႈ။ ၶဝ်ႁႂ်ႈၵႃးၼႆႉမႃးယုၵ်ႉၵႃးၶဝ်ၼႆႉ မၼ်းၶဝ်ႁွင်ႉဝႃႈလူတ်ႉၶဵၼ်းၶႃႈၼေႃႈ မႃးယုၵ်ႉၵႂႃႇဝႆႉၼိူဝ်ၵိင်ႇမႆႉ ႁဵတ်းၼၼ်ၼႆဝႃႈၼေႃႈ။ တၢင်းၾၢႆႇႁူင်းႁဵၼ်းတႄႉၵေႃႈ ဢွၵ်ႇမႃးလၢတ်ႈဝႃႈ ၶဝ်ႁဵတ်းဢဝ်ၵူၺ်းၼၼ်ႉၼႃႇၼေႃႈ မၼ်းဢမ်ႇၸႂ်ႈဝႃႈ ပဵၼ်ၽေးၵိုင်ႉၵၢင်ႉဢၼ်တႄႉမၼ်းႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ဢမ်ႇပႆႇယုမ်ႇၶႃႈၼေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းႁေ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၼႆၶႃႈ။ လွင်ႈၼႆႉ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းသင်ၼႆ သင်ၸိူဝ်ႉၼင်ႇဝႃႈ ၼၢင်းၵေႃႉၼႆႉ ပဵၼ်ၽေးၵိုင်ႉၵၢင်ႉၵႂႃႇၸိူင်ႉၼႆၼႆ မၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈသရေႇၼႃႈတႃၶွင်ႁူင်းႁဵၼ်းလႆႈႁိုဝ်။ တၢင်းၾၢႆႇႁူင်းႁဵၼ်းၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၽေးၵိုင်ႉၵၢင်ႉပွၵ်ႈၵမ်းၼႆႉ မၼ်းဢမ်ႇၸႂ်ႈလႄႈဝႃႈ ပဵၼ်ၽေးတႄႉ ပဵၼ်ႁူင်းႁဵၼ်း ႁဵတ်းဢဝ်ၵူၺ်းၼႃႇၼေႃႈ ႁဵတ်းဢဝ်ႁႂ်ႈပိူၼ်ႈသူၼ်ၸႂ်ၵူၺ်းၼႆၼႃႇၼေႃႈ။ မၢင်ၸိူဝ်းၵေႃႈဝႃႈ ႁဵတ်းဢဝ်ၼႆႉ ဢမ်ႇၸႂ်ႈယူဝ်ႉ မၢင်ၵေႃႉၵေႃႈဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈမႃးတူၺ်းၼႆ ႁဵတ်းသင်ၼႆ ၵႃးၼႆႉ မၼ်းတေမီးမိူၼ်ၸိူင်ႉဝႃႈ ၶိုၼ်ႈၶူဝ် ၶိုၼ်ႈတီႈသုင်ဝႃႈသင်ဝႃႈ ၸိူင်ႉၼႆ မၼ်းၵေႃႈတေမီး ဢမ်ႇၸႂ်ႈ။ ပေႃးဝႃႈထိင်းဢမ်ႇလႆႈၼႆၵေႃႈ မၼ်းၵေႃႈ ၶိုၼ်ႈမႃးႁႃႉ တူၵ်းၵႂႃႇႁႃႉၼႆ မၼ်းၵေႃႈ သမ်ႉၸၢင်ႈပဵၼ်လႆႈ ႁဵတ်းၼႆၶႃႈၼေႃႈ။ မိူၼ်ၼင်ႇသဵၼ်ႈတၢင်းမၢင်တီႈၼႆႉ မၼ်းၵေႃႈတေမီးသဵၼ်ႈတၢင်း တၢင်းတႂ်ႈတၢင်းၼိူဝ်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ႁႅဝ်ၵေႃႈ ဢၼ်တႄႉမၼ်းၼႆႉ ဢၼ်လၢႆလၢႆၵေႃႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ၼေႃႈ။ ဢၼ်တႄႉမၼ်းၼႆႉ ပေႃးဝႃႈပဵၼ်ႁူင်းႁဵၼ်းသွၼ်ၶပ်းလူတ်ႉၼႆႉ မိူဝ်ႈၽွင်းတီႈႁေႃႈလူတ်ႉၵႃးယူႇၼၼ်ႉ မၼ်းတေမီးၶူးသွၼ်တီႈၶပ်းၵႂႃႇၸွမ်းႁေလႄႈ ၵုမ်းထိင်းၼင်ႇႁိုဝ်မၼ်းတေဢမ်ႇပဵၼ်ၽေးၵိုင်ႉၵၢင်ႉ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၸဝ်ႈၼႃႈတီႈထႆးၶဝ် လမ်းသွၵ်ႈႁႃႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ ဢၼ်ဢဝ်တဝ်ႈလဝ်ႈ ပေႃႉႁူဝ်ၸဝ်ႈၶွင်လၢၼ်ႉသေ ၵေႃႈလၵ်ႉဢဝ်သၢႆၶေႃးၶမ်းၵႂႃႇ ႁဵတ်းၼႆၶႃႈဢေႃႈ။ တီႈၸႄႈတွၼ်ႈၶျုမ်းၽွၼ်းၶႃႈၼေႃႈ မိူင်းထႆးပွတ်းၸၢၼ်းၼၼ်ႉၼႆႉ မီးႁႅင်းၵၢၼ်မၢၼ်ႈၵေႃႉၼိုင်ႈ ပေႃႉႁူဝ်ၸဝ်ႈၶွင်လၢၼ်ႉၶၢႆၶွင်သေ ၵေႃႈလၵ်ႉဢဝ်သၢႆၶေႃးၶမ်းၵႂႃႇလႄႈ ယၢမ်းၽွင်းတေႃႈလဵဝ် ၸဝ်ႈၼႃႈတီႈၶဝ် တိုၵ်ႉလမ်းသွၵ်ႈႁႃမၼ်းဝႆႉယူႇဝႃႈၼႆ။ ၸဝ်ႈၼႃႈတီႈပလိၵ်ႈႁၢၼ်တီႈၶျုမ်းၽွၼ်း လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် မွၵ်ႈ 7 ထိုင် 8 မူင်းၼၼ်ႉ မီးၽူႈၸၢႆးၵေႃႉၼိုင်ႈ သႂ်ႇဝႆႉၽႃႈပူၵ်ႉၶူႈၼင်သေ ၵေႃႈၶဝ်ႈမႃးတီႈၼႂ်းႁၢၼ်ႉၶၢႆၶူဝ်း ဢၼ်မီးၼႂ်းပွၵ်ႉဝိသၢႆၼိူဝ် ဝဵင်းၶျုမ်းၽွၼ်း။ မိူဝ်ႈၶဝ်ႈမႃး ယင်းယုၵ်ႉမိုဝ်းဝႆႈတူင်ႉတၵ်ႉၸဝ်ႈၶွင်လၢၼ်ႉယူႇ။ မၼ်းၸၢႆးလႄႇလွမ်တူၺ်းၶူဝ်းၶၢႆၼႂ်းလၢၼ်ႉယူႇ။ ၼၢင်းယိင်းၸဝ်ႈၶွင်လၢၼ်ႉၼၼ်ႉၵေႃႈ တိုၵ်ႉၶပ်းၸႅၼ်ႇၶူဝ်းၶွင်ယူႇ။ ယူႇၵမ်းၼိုင်ႈ ၽူႈၸၢႆးၵေႃႉၼၼ်ႉၶႃႈၼေႃႈ လၵ်ႉဢဝ်တဝ်ႈလဝ်ႈပီးယႃးသေ ၵေႃႈထုပ်ႉသႂ်ႇႁူဝ်မၼ်းၼၢင်း။ ၽွင်းၼၼ်ႉ မၼ်းၼၢင်းၵေႃႈလူမ်ႉၵႂႃႇ။ မၼ်းၸၵ်းဢဝ်သၢႆၶေႃးၶမ်းသေ ၵေႃႈလႅၼ်ႈပၢႆႈဢွၵ်ႇၵႂႃႇဝႃႈၼႆၶႃႈ။ မႄႈထဝ်ႈဢႃႇယု 90 ပၢႆ ဢၼ်ပဵၼ်မႄႈၸဝ်ႈၶွင်လၢၼ်ႉၵေႃႈလၢတ်ႈဝႃႈ တႄႇမိူဝ်ႈၵူၼ်းႁၢႆႉၶဝ်ႈမႃး တေႃႇပေႃးဢွၵ်ႇၵႂႃႇၶိုၼ်းၼၼ်ႉ မၼ်းလႆႈႁၼ်မူတ်း။ ၵူၺ်းၵႃႈဝႃႈ ၵူၼ်းထဝ်ႈဢမ်ႇမီးႁႅင်းလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၵူၺ်းလႆႈႁွင်ႉႁႃလုၵ်ႈၸၢႆးမၼ်းမႃးၸွႆႈ။ လုၵ်ႈၸၢႆးၵေႃႈလူဝ်ႇဢဝ်ၵူၼ်းမၢတ်ႇၸဵပ်းသူင်ႇႁူင်းယႃ ႁမ်ႉဝႆးလႄႈ ဢမ်ႇတၼ်းလမ်းၸွမ်းၵူၼ်းႁၢႆႉၼၼ်ႉ။ လုၵ်ႈယိင်းမၼ်းၵေႃႈ ဢဝ်ၵွၵ်းႁူဝ်တႅၵ်ႇၵႂႃႇသေၵေႃႈ ၶေႃးမၼ်းၼႆႉၵေႃႈၸမ်ၵႂႃႇ ဢၼ်ၶေႃးမၼ်းၵေႃႈၸမ်ၵႂႃႇ ယွၼ်ႉပိူဝ်ႈဝႃႈႁွႆးႁုၵ်ႉသၢႆၶေႃး။ သၢႆၶေႃးၶမ်းမီးၼမ်ႉၼၵ်း 1 ဝၢတ်ႇ 1 ဝၢတ်ႇၶိုင်ႈ ၵႃႈၶၼ်တႄႉၵေႃႈ တေတၢၼ်ႇငိုၼ်းထႆးမွၵ်ႈ 70,000 ပၢႆၸိူဝ်းၼႆႉ။ မႄႈထဝ်ႈသိုပ်ႇလၢတ်ႈထႅင်ႈဝႃႈ ၵူၼ်းႁၢႆႉၼၼ်ႉ မၼ်းႁူႉၸၵ်းလီလီယူႇ ပဵၼ်ၸၢဝ်းမၢၼ်ႈ မႃးၵိၼ်ၸၢင်ႈႁဵတ်းသူၼ်ပိူၼ်ႈ ၼႂ်းပွၵ်ႉၶဝ်။ မိူဝ်ႈဢွၼ်တၢင်းၵေႃႈ ၵႆႉမႃးသိုဝ်ႉၶူဝ်းတီႈလၢၼ်ႉၶဝ်တႃႇသေႇ။ ပွၵ်ႈၼႆႉ ဢွၵ်ႇၸႂ်မိူၵ်ႈႁၢႆႉၸိူင်ႉႁိုဝ်ၵေႃႈဢမ်ႇႁူႉဝႃႈ ႁဵတ်းၸိူင်ႉၼႆၵႂႃႇၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်လၢတ်ႈဝႃႈ ၸၢႆးၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ဢွင်ႇတူႇရႃႇၽဵဝ်း ဢႃႇယုလႆႈ 35 ပီ မီးဝႂ်ၶၢမ်ႈလၢၼ်ႇၸူဝ်ႈၶၢဝ်း ၶဝ်ႈမႃးတၢင်းၽၵ်းတူလၢၼ်ႇတၼွင်း။ ဝႂ်မၼ်းမူတ်းဢႃႇယုႁိုင်ယဝ်ႉလႄႈ ပဵၼ်ႁႅင်းၵၢၼ်ၽိတ်းပၵ်းပိူင်မၢႆမီႈ။ လူတ်ႉၶိူင်ႈဢၼ်မၼ်းၶီႇမႃးၵေႃႇၵၢၼ်ႁၢႆႉၼၼ်ႉၵေႃႈ ဢမ်ႇမီးပၢႆႉမၢႆၾၢင် ႁႃတူဝ်မၼ်းပႆႇႁၼ်လႄႈ ၶၢတ်ႈလၢမ်းဝႃႈ ပၢႆႈၶဝ်ႈၵႂႃႇတီႈၼႂ်းမိူင်းမၢၼ်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ ၵပ်းသၢၼ်ဝႆႉတင်းၸဝ်ႈၼႃႈတီႈပလိၵ်ႈႁၢၼ် တၢင်းမိူင်းႁူမ်ႈတုမ် ႁႂ်ႈၸွႆႈႁႃၺွပ်းပၼ်ယဝ်ႉဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈၼေႃႈ။ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းလွင်ႈႁႅင်းၵၢၼ်ၼႆၶႃႈၼေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ် ၽိူမ်ႉထႅမ် တွၼ်ႈလႂ် ဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈယူႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းသူးပၼ် ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။